ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 25 ၵၼၢၼ်းဢွၼ်ႇ 1 တေႃႇထိုင် 19။ မိူဝ်ႈဢၼ်ၵူၼ်းၼင်ႇၵၼ်ႁဵတ်းဢမူႉတေႃႇၵၼ်ၸိုင် တၵ်းလႆႈဢဝ်ၶဝ်ၵႂႃႇ ၵႃႈတီႈလုမ်းသေလႄႈ ၶၢမ်ႇတၢင်းဢၼ်ၵူၼ်းၸီႇယၢင်ႇတြႃးၼၼ်ႉ ၸီႇယၢင်ႇသေလႄႈ ႁႂ်ႈၵေႃႉဢၼ်သိုဝ်ႈတေႃႇၼၼ်ႉ လွတ်ႈဢပျတ်ႈသေယဝ်ႉ ႁႂ်ႈၵေႃႉဢၼ်ႁၢႆႉႁုၵ်ႉၼၼ်ႉ ၶၢမ်ႇတၢင်းဢၼ်သုမ်းဢေႃႈ။ ပေႃးၵေႃႉဢၼ်ႁၢႆႉႁုၵ်ႉၼၼ်ႉ ထုၵ်ႇၶၢမ်ႇတၢင်းဢၼ်ပေႃႉယႅၼ်ႉၸိုင် ၵူၼ်းလူင်ဢၼ်ၸီႇယၢင်ႇတြႃးၼၼ်ႉ တၵ်းလႆႈႁႂ်ႈဢဝ်မၼ်းဢုပ်ႇပုပ်ႇသေလႄႈ ပေႃႉယႅၼ်ႉသိုဝ်ႈၼႃႈတႂ်ႈတႃတူဝ်ၸဝ်ႈၵဝ်ႇ ၸွမ်းလူၺ်ႈဢပျတ်ႈမၼ်း ဢၼ်မၼ်းထုၵ်ႇၶၢမ်ႇတၢမ်ႇလၢႆပွၵ်ႈၼၼ်ႉဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ဢမ်ႇလႆႈပၼ်တၢမ်ႇၶွၼ်ႉလိူဝ်တွၼ်းသေ 40 ၵမ်း။ ပေႃးပူၼ်ႉလိူဝ်ၵႂႃႇၸိုင် ၵူဝ်ပီႈၼွင်ႉသူၼၼ်ႉ တၵ်းမိူၼ်ၼင်ႇပဵၼ်ၵေႃႉဢၼ်ယုတ်ႈဢၼ်မိူၵ်ႈၼၼ်ႉၵႂႃႇဢေႃႈ။ ဝူဝ်းဢၼ်ယဵပ်ႇၶဝ်ႈ ၼူတ်ႈၶဝ်ႈယူႇၼၼ်ႉ သူဢမ်ႇလႆႈမတ်ႉသူပ်းမၼ်းဝႆႉ။ ပေႃးပီႈၼွင်ႉၵၼ်ယူႇၸွမ်းၵၼ်လႄႈ ပေႃးၵေႃႉဢၼ်ပဵၼ်ပီႈၸၢႆးမၼ်းတၢႆၵႂႃႇလႄႈ မေးမၼ်းယင်းဢမ်ႇမီးလုၵ်ႈလႄႈ ၵိုတ်းၵျၢၼ်ႇဝႆႉၸိုင် တၵ်းဢမ်ႇလႆႈႁႂ်ႈပိူၼ်ႈတၢင်ႇၵေႃႉ မႃးဢဝ်မေးပီႈဢၢႆႈမၼ်း။ ၵေႃႉဢၼ်ပဵၼ်ၼွင်ႉၸၢႆးမၼ်းၼၼ်ႉ တၵ်းလႆႈသိမ်းဢဝ်မေးပီႈဢၢႆႈမၼ်း ႁႂ်ႈလႆႈပဵၼ်မေးမၼ်းလႄႈ တၵ်းလႆႈႁဵတ်းဝူတ်ႉဢၼ်ၼွင်ႉၸၢႆးၽူဝ်ထုၵ်ႇလီႁဵတ်းတီႈမၼ်းၼၼ်ႉဢေႃႈ။ လွင်ႈၼင်ႇႁိုဝ် ၸိုဝ်ႈသဵင်ပီႈၸၢႆးမၼ်း တၵ်းဢမ်ႇႁၢႆသေၵႃႈၼႂ်းမဵဝ်းဢိသရေးလႃႉၸိုင် လုၵ်ႈၸၢႆးဢၼ်မၼ်းၵိူတ်ႇလဵင်ႉမႃးဢွၼ်တၢင်းပိူၼ်ႈၼၼ်ႉ တၵ်းလႆႈၶၢမ်ႇဢဝ်ဢရႃႇၸိုဝ်ႈသဵင်ပီႈၸၢႆးမၼ်းဢၼ်တၢႆၵႂႃႇၼၼ်ႉဢေႃႈ။ ပေႃးၵူၼ်းၸၢႆးၼၼ်ႉ ဢမ်ႇမီးဢလူဝ်ႇၶႂ်ႈဢဝ်မေးပီႈၸၢႆးမၼ်းၸိုင် မေးပီႈၸၢႆးမၼ်းၼၼ်ႉ တၵ်းလႆႈၵႂႃႇၸူးၵႃႈတီႈၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၵႃႈၼႂ်းဝဵင်းၼၼ်ႉလႄႈ လဝ်ႈလၢတ်ႈဝႃႈ ၼွင်ႉၸၢႆးၽူဝ်ၵဝ်ၶႃႈ ဢမ်ႇမီးဢလူဝ်ႇ ၶႂ်ႈႁႂ်ႈၸိုဝ်ႈသဵင်ပီႈၸၢႆးမၼ်း တႄႇယူႇၵႃႈၼႂ်းမဵဝ်းဢိသရေးလႃႉၼႆႉၶႃႈ။ မၼ်းဢမ်ႇမီးဢလူဝ်ႇ ၶႂ်ႈႁဵတ်းဝူတ်ႉ ဢၼ်ၼွင်ႉၸၢႆးၽူဝ်ထုၵ်ႇလီႁဵတ်းၼၼ်ႉၶႃႈ ဝႃႈၼင်ႇၼႆသေယဝ်ႉ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၼႂ်းဝဵင်းၼၼ်ႉ တၵ်းလႆႈႁွင်ႉဢဝ်မၼ်းမႃးလႄႈ တွင်ႈထၢမ်ဢေႃႈ။ ပေႃးမၼ်းၵႅၼ်ႇၶႅင်ၼႃႇလူင်လၢင်ယူႇသေလႄႈ လၢတ်ႈဝႃႈ ၵဝ်ၶႃႈဢမ်ႇမီးဢလူဝ်ႇၶႂ်ႈဢဝ်မၼ်းၶႃႈ ဝႃႈၼင်ႇၼႆၸိုင် ပီႈလူမ်းမၼ်းၼၼ်ႉ တၵ်းသုတ်ႉၸမ်ၵႃႈတီႈႁိမ်းမၼ်း ၵႃႈတီႈၽၢႆႇၼႃႈ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ၸိူဝ်းၼၼ်ႉသေလႄႈ ထွတ်ႇဢဝ်ၶႅပ်းတိၼ်မၼ်း ၶွၼ်ၼိုင်ႈသေလႄႈ ထူမ်ႇၼမ်ႉလၢႆးသႂ်ႇၵႃႈတီႈၼႃႈမၼ်းယူႇသေယဝ်ႉ လၢတ်ႈတီႈမၼ်းလႆႈဝႃႈ ထုၵ်ႇလီႁဵတ်းၸိူင်ႉၼင်ႇၼႆ တီႈၵေႃႉဢၼ်ဢမ်ႇမီးဢလူဝ်ႇ ၶႂ်ႈတေႁဵတ်းႁိူၼ်းပီႈၸၢႆးတူဝ်ၸဝ်ႈၵဝ်ႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸိူဝ်ႉၶိူဝ်းၵူၼ်းၸၢႆးၼၼ်ႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈၼႂ်းၵူၼ်းမဵဝ်းဢိသရေးလႃႉဝႃႈ မဵဝ်းဢၼ်လႆႈၶၢမ်ႇတၢင်းဢၼ်ထွတ်ႇၶႅပ်းတိၼ် ဝႃႈၼႆဢေႃႈ။ ၼႂ်းမိူဝ်ႈဢၼ်ၵူၼ်းၸၢႆးၼင်ႇၵၼ်ၽိတ်းၵၼ်ယူႇၼၼ်ႉ ပေႃးမေးၵူၼ်းၸၢႆးၵေႃႉၼိုင်ႈ သုတ်ႉၸမ်ၵႃႈႁိမ်းၵူၼ်းၸၢႆးတၢင်ႇၵေႃႉ ႁႂ်ႈလႆႈၵႄႇသေဢဝ်ၽူဝ်မၼ်း လွတ်ႈဢွၵ်ႇသေၵႃႈၼႂ်းမိုဝ်းၵေႃႉဢၼ်ပေႃႉယႅၼ်ႉၼၼ်ႉၸိုင် မၼ်းယိုၼ်ႈမိုဝ်းမၼ်းတိုတ်ႉၸၼ်ၶိူင်ႈၵူၼ်းၸၢႆးၵေႃႉၼၼ်ႉၸိုင် သူတၵ်းလႆႈတႅပ်းမိုဝ်းမႄႈယိင်းၼၼ်ႉပႅတ်ႈဢေႃႈ။ သူဢမ်ႇလႆႈမီးတၢင်းဢၼ်ဢီးလူမၼ်း ၵႃႈၼႂ်းထူင်သူၼၼ်ႉ တၵ်းဢမ်ႇလႆႈမီးလုၵ်ႈၶၼ်ဢၼ်ပႅၵ်ႇပိူင်ႈၵၼ် ဢၼ်ဝႃႈလုၵ်ႈၶၼ်ဢၼ်ယႂ်ႇ လုၵ်ႈၶၼ်ဢၼ်လဵၵ်ႉၼၼ်ႉ ၵႃႈၼႂ်းႁိူၼ်းသူၼၼ်ႉ တၵ်းဢမ်ႇလႆႈမီးၶိူင်ႈတူင်ႇၶိူင်ႈတႅၵ်ႈဢၼ်ပႅၵ်ႇပိူင်ႈၵၼ် ဢၼ်ဝႃႈၶိူင်ႈတူင်ႇဢၼ်ယႂ်ႇ ၶိူင်ႈတူင်ႇဢၼ်လဵၵ်ႉၼၼ်ႉ။ လွင်ႈၼင်ႇႁိုဝ် ဢသၢၵ်ႈသူတၵ်းယၢဝ်းယိုၼ်း ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းပၼ်တီႈသူၼၼ်ႉၸိုင် သူတၵ်းလႆႈမီးလုၵ်ႈၶၼ်ဢၼ်မၢၼ်ႇဢၼ်မႅၼ်ႈ ၶိူင်ႈတူင်ႇၶိူင်ႈတႅၵ်ႈဢၼ်မၢၼ်ႇဢၼ်မႅၼ်ႈဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈသူ လီႁၢင်ႈဢဵတ်ႇသဵတ်ႇ ၶဝ်ၸိူဝ်းဢၼ်ႁဵတ်းလွင်ႈတၢင်းဢၼ်ဢမ်ႇတြႃး ဢၼ်လီႁၢင်ႈဢဵတ်ႇသဵတ်ႇၸိူဝ်းၼၼ်ႉဢေႃႈ။ ၶုၵ်းၸႂ်လႆႈၶႆႈၸႂ်ထူပ်းလွင်ႈ ဢၼ်ၵူၼ်းမဵဝ်းဢႃႇမလိၵ်ႉတင်းလၢႆ ႁဵတ်းတီႈသူၵႃႈၼႂ်းၵၢင်တၢင်း ၼႂ်းမိူဝ်ႈဢၼ်သူဢွၵ်ႇသေၵႃႈၼႂ်းမိူင်းဢီႇၵျိပ်ႉတုမႃးယူႇၼၼ်ႉတႃႉ။ ဝၼ်းမိူဝ်ႈဢၼ်သူႁႅင်းလဵၵ်ႉႁႅင်းဢူၼ်ႈလႄႈ ႁိူဝ်ႉၼူၼ်းယူႇၼၼ်ႉ ၶဝ်ထူပ်းႁၼ်သူၵႃႈၼႂ်းတၢင်းလႄႈ ၶဝ်တိုၵ်းတေႃးယႃႉပႅတ်ႈၶဝ်ၸိူဝ်းဢၼ်မီးၽၢႆႇလင်သုတ်းသူၸိူဝ်းၼၼ်ႉဢေႃႈ။ ၶဝ်ဢမ်ႇၵူဝ်ႁႄၽြႃးပဵၼ်ၸဝ်ႈ မိူဝ်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၵႄႇသႄႇဢဝ်သူလွတ်ႈသေၵႃႈၼႂ်းမိူင်းယၢၼ်ႇသူႇသူ တင်းသဵင်ႈတင်းလူင် ဢၼ်ယူႇလဵပ်ႈႁွပ်ႈသူၼၼ်ႉလႄႈ ပၼ်သူၵတ်းယဵၼ်ၶျၢမ်းသႃႇ ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းပၼ်သူ ပိူင်ပုၼ်ႈဢၼ်တၵ်းလႆႈၶၢမ်ႇဢမူၺ်ႇၼၼ်ႉၸိုင် တၵ်းလႆႈပေႇၽဵဝ်ႈပႅတ်ႈ တီႈမၢတ်ႈတီႈတွင်း ၵူၼ်းမဵဝ်းဢႃႇမလဵၵ်ႉ သေၵႃႈၼႂ်း သေၵႃႈတႂ်ႈၽႃႉၵၢင်ႁၢဝ်ဢေႃႈ။ သူဢမ်ႇလႆႈလူင်လႆႈလိုမ်း။